မႂ်ႇသုင်ၶႃႈ မႃးႁူပ်ႉထူပ်းၸွမ်းၶႃႈ ႁဝ်းသႅင်ယိင်းထုင်ႉဢူးပဵမ်ႇ ၸိုဝ်ႈတႄႉၵေႃႈ ၸိုဝ်ႈႁွင်ႉဝႃႈ ၸမ်ၶမ်းၼႆၶႃႈၼေႃႈ။ ဢေႃႈၶႃႈ ၶၢႆၶွင်ၼိူဝ်ဢွၼ်ႇလၢႆးၼႆၶႃႈၼေႃႈ။ ၸိုဝ်ႈလၢၼ်ႉ ၸိုဝ်ႈႁွင်ႉဝႃႈ မွၵ်ႇၸမ်ၶမ်းသႃႇၼႆၶႃႈၼေႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉ ၵွၼ်ႇၼွၼ်းၵေႃႈ ႁဝ်းမႃးတေႃႇလူၺ်ႈဢၢၼ်ႇၼင်သိုဝ်ၸွမ်းၵၼ်ထႅင်ႈ ၼင်ႇႁိုဝ်ႁဝ်းတေလႆႈ လႆႈတၢင်းႁူႉသေဢမ်ႇၵႃး တေလႆႈၼွၼ်းလပ်းၾၼ်လီပႃးထႅင်ႈၼႆၶႃႈၼေႃႈ။ ဢေႃႈၶႃႈ ဢမ်ႇပႂ်ႉၶၢဝ်းယၢမ်းႁိုင်ယဝ်ႉၶႃႈ ႁဝ်းမႃးဢၢၼ်ႇၸွမ်းၵၼ်ထႅင်ႈၼႆၶႃႈၼေႃႈ။ မိူဝ်ႈပွၵ်ႈဢွၼ်တၢင်းႁဝ်းမႃး ႁဝ်းဢၢၼ်ႇလႆႈယဝ်ႉ တွၼ်ႈထီႉ 20 ဝၼ်းမိူဝ်ႈၼႆႉၵေႃႈ တေမႃးဢၢၼ်ႇထႅင်ႈ တွၼ်ႈထီႉ 21 ၼႆၶႃႈၼေႃႈ။ ဢေႃႈၶႃႈ သင်ဝႃႈ ထွမ်ႇၸွမ်းၶႃႈယိင်းယဝ်ႉ လႆႈတၢင်းဝူၼ်ႉလီလီ လႆႈၶေႃႈလႅၵ်ႈလၢႆႈ ဢီႈသင်ၼႆၵေႃႈ ယႃႇလိုမ်းမႃးပႅင်ႇပၼ် ၶွမ်းမႅၼ်ႉဝႆႉၼမ်ၼမ်ၶႃႈၼေႃႈ။ ဢေႃႈၶႃႈ ဢမ်ႇပႂ်ႉၶၢဝ်းယၢမ်းႁိုင် ဢၢၼ်ႇယဝ်ႉၼႆၶႃႈၼေႃႈ။ ၽူႈၶဵၼ်ၼႂ်းတူဝ်ၼႆၶႃႈ။ ဢေႃႈၶႃႈ ၽူႈၶဵၼ်ၼႂ်းတူဝ် လွင်ႈတေႃႇသူႈတိုၵ်းတေႃး ၽူႈၶဵၼ်ဢၼ်ႁၼ်ၼႃႈၵၢၼ်ၼၼ်ႉ ဢမ်ႇပေႃးယၢပ်ႇပဵင်း တေႃႇသူႈတိုၵ်းတေႃး ၽူႈၶဵၼ်ဢၼ်မီးၼႂ်းတူဝ် ဢၼ်ၸၢင်ႈတေႁဵတ်းႁႂ်ႈႁဝ်းလူႉၵွႆလႆႈ ယွၼ်ႉဝႃႈ လွင်ႈလူႉသုမ်းဢၼ်ၸၢၼ်ႇၸႂ်ၼႆႉ တူၺ်းတႄႉႁၢင်ႈဝႃႈ ဢမ်ႇပေႃးလမ်ႇလွင်ႈ ၵူၺ်းၵႃႈဝႃႈ ယွၼ်းႁႂ်ႈၵူႈၵေႃႉဝူၼ်ႉတူၺ်းဝႃႈ တၢင်းလူႉသုမ်းဢၼ်လဵၵ်ႉလဵၵ်ႉ ၵူၺ်းၵေႃႈ တေႁဵတ်းႁႂ်ႈၵိူတ်ႇမီးလွင်ႈလူႉသုမ်းယႂ်ႇလူင်ၼိူဝ်ဝၢၼ်ႈမိူင်း ယွၼ်ႉဝႃႈ လွင်ႈလူႉသုမ်းၼႆႉ မၼ်းၶႂၢၵ်ႈယႂ်ႇၶိုၼ်ႈမႃးယူႇတႃႇသေႇ။ ၶေႃႈထီႉ 22 ပၼ်ပိူၼ်ႈမီး ပိူၼ်ႈပေႃးၵိၼ် လွင်ႈၸွႆႈၵူၼ်းဢၼ်ဢမ်ႇၸၢင်ႈႁဵတ်းမႃးႁႃၵိၼ်လႆႈ တႃႇႁႂ်ႈၶဝ်ၸိူဝ်းၼႆႉ သမ်ႉပေႃးတၢင်တူဝ်လႆႈ မေႃႁဵတ်းႁႃၵိၼ်လႆႈလႄႈ လွင်ႈၼႆႉ မၼ်းပဵၼ်ၵၢၼ်ၸွႆႈႁႄႉၵင်ႈဝၢၼ်ႈမိူင်းၸွမ်းပႃးယူႇယဝ်ႉ။ ယွၼ်ႉဝႃႈ ပေႃးၵူၼ်းမိူင်းမီးတႃႇၵိၼ်ပဵင်းပေႃး မီးၵူၼ်းၵႂႃႇၸွႆႈၵူၼ်း ဢမ်ႇပိုင်ႈတူဝ်ၵဝ်ႇလႆႈၸိူဝ်းၼၼ်ႉ ႁႂ်ႈပေႃးမီးယူႇမီးၵိၼ်လႄႈ တၢင်တူဝ်လႆႈၼႆၸိုင် မၼ်းၵေႃႈတေပဵၼ်ၵၢၼ်ႁႄႉၵင်ႈ ယႃႇႁႂ်ႈမီးလွင်ႈ သီႇၵဝ်းယႃႉတဝ် ၶဝ်ႈမႃးၼႂ်းၸိူဝ်ႉၸၢတ်ႈ။ 23 ၸႅၵ်ႇပၼ်တၢင်းႁူႉ။ ၸိူဝ်ႉၶိူဝ်းလႂ် မီးလွင်ႈပဵၼ်ယူႇလူမ်ၸႂ် ၵူႈၵေႃႉၵေႃႉ မီးၵိၼ်ပဵင်းပေႃး ၵူႈၵေႃႉၵေႃႉၵေႃႈ တေယူႇၵတ်းယဵၼ်လႄႈ မီးတၢင်းသိူဝ်းၸႂ် ဢမ်ႇမီးၽႂ်မႃးပႄႉၵိၼ်။ ၵူၼ်းမီးငိုၼ်း မႃးၸွႆႈၵူၼ်းဢမ်ႇမီး၊ ၵူၼ်းမီးႁႅင်း မေႃတိုတ်ႉၸၢၼ် ၵူၼ်းဢမ်ႇမီးႁႅင်း။ လွင်ႈၼႆႉ ပဵၼ်မဵဝ်းဢၼ်လမ်ႇလွင်ႈသုတ်း။ လွင်ႈၵမ်ႉထႅမ်ငိုၼ်းၼၼ်ႉ ၵမ်ႉထႅမ်ၼင်ႇၵႃႈႁိုဝ်ၵေႃႈ ၸၢင်ႈဢမ်ႇမီးၽွၼ်းလီၼႆၵေႃႈ ၸၢင်ႈဢမ်ႇမီးၽွၼ်းလီၼႆၵေႃႈ ၸၢင်ႈပဵၼ်လႆႈ။ ၵူၺ်းၵႃႈ ဢၼ်လမ်ႇလွင်ႈသုတ်းၼၼ်ႉ တေလႆႈၸႅၵ်ႇပၼ်တၢင်းႁူႉ တႃႇႁႂ်ႈၵူၼ်းမိူင်းၸိူဝ်းၽၢၼ် ဢမ်ႇမီးသင်ၼၼ်ႉ ႁႂ်ႈပေႃးတၢင်တူဝ်လႆႈ။ 24 လွင်ႈပဵၼ်ၵူၼ်းလူင်။ ၵၢၼ်လဵပ်ႈႁဵၼ်းၼႆႉ မီးဝႆႉတွၼ်ႈတႃႇသၢင်ႈၵူၼ်းၸိူဝ်း ၸူဝ်ႈၶူပ်ႇတိုၵ်ႉလဵၵ်ႉ ဢၼ်ၶဝ်တေလႆႈႁဵၼ်းလႄႈ သၢင်ႈတူဝ် ပိူဝ်ႈတႃႇႁႂ်ႈပဵၼ်ၵူၼ်းလူင်တႄႉတႄႉ။ လွင်ႈဝႃႈပဵၼ်ၵူၼ်းလူင်ၼႆ ပွင်ႇဝႃႈပဵၼ်ၵူၼ်းမီးတၢင်းႁူႉ ၼႂ်းလၵ်းၵၢၼ်လႄႈ မီးတၢင်းႁူႉတႃႇဝၢင်းတူဝ် ႁႂ်ႈၵိုင်ႇဢၢပ်ႈၸွမ်း ၵႃႇလ တႄႇသႃႉ။ လွင်ႈၼႆႉပဵၼ်လွင်ႈယႂ်ႇ။ ၵူၼ်းဢၼ်မီးဝိတ်ႉၸႃႇတၢင်းႁူႉၼမ် မီးတၢင်းႁူႉၼႂ်းသိၼ်ၼႂ်းထမ်းလႄႈ မီးလွင်ႈ တိုဝ်းၵမ်လီ ဝၢင်းတူဝ်လီၼႆၸိုင် ၸင်ႇလႆႈဝႃႈပဵၼ်ၵူၼ်းလူင်ယဝ်ႉ။ 25 လွင်ႈႁူမ်ႈမိုဝ်းၵၼ် လွင်ႈတႃႇတေႁဵတ်းၵၢၼ်ႁႂ်ႈမၼ်ႈၵိုမ်းလႄႈၶိုပ်ႈၼႃႈၼၼ်ႉ ဢမ်ႇၸႂ်ႈဝႃႈတေမၢင်ၵူမ်ႈၼႃႈၵူမ်ႈတႃသေ ႁဵတ်းၸွမ်းၼႃႈတီႈၽႂ်မၼ်း ၸိူင်ႉၼၼ်ၵူၺ်း။ တီႈတႄႉမၼ်း တွၼ်ႈတႃႇႁႂ်ႈၵၢၼ်ၶိုၼ်ႈယႂ်ႇၵႂႃႇတၢင်းၼႃႈလႆႈၼၼ်ႉ တၵ်းတေလႆႈသိူၵ်ႈသၢမ်ႇၵၼ် ႁူမ်ႈမိုဝ်းၵၼ် တင်းၵူႈၽၢႆႇၽၢႆႇ ၵူႈႁွင်ႈၵၢၼ်သေ ၶိုင်ပွင်ႁဵတ်းသၢင်ႈ ၵွပ်ႈၼၼ်လႄႈ ယွၼ်းႁႂ်ႈၵူႈၵေႃႉၶတ်းၸႂ် ႁဵတ်းၵၢၼ်ၼႂ်းၼႃႈတီႈၶွင်တူဝ်ၵဝ်ႇ ႁႂ်ႈတဵမ်လႄႈၵပ်းသၢၼ်ၵၼ်လီလီ ပိူဝ်ႈတႃႇႁႂ်ႈၵၢၼ်တင်းသဵင်ႈ ပဵၼ်ၵၢၼ်ဢၼ်ၵမ်ႉထႅမ်ၸွႆႈလိူဝ်ၵၼ် ဢမ်ႇၸႂ်ႈၶတ်းၸႂ်ယႃႉၵၼ်။ 26 ႁႂ်ႈမေႃၸၢင်ႈၼမ်ႉၼၵ်းၵၼ် လွင်ႈဢွင်ႇမႅင်ႇၼႂ်းၸူဝ်ႈၸၢတ်ႈပၢၼ်လႄႈ ၵၢၼ်ငၢၼ်းၼၼ်ႉ ၼွၵ်ႈသေပိုင်ႈဢိင်တၢင်းႁူႉလႄႈၶတ်းၸႂ်ယဝ်ႉ တၵ်းလႆႈပိုင်ႈဢိင်တၢင်းလၵ်းလႅမ် လွင်ႈဢမ်ႇမဝ်မၢင်လႄႈ တၢင်းဝူၼ်ႉၶူၼ်ႉၶၢႆႈၸွမ်းပႃး ယူႇတႃႇသေႇ ႁဵတ်းဢီႈသင်ၵေႃႈယဝ်ႉ ပေႃးဝႃႈမေႃၸၢင်ႈၼမ်ႉတွၼ်းၽွၼ်းလီလႄႈၽွၼ်းၸႃႉၵၼ်ႁႂ်ႈၵိုင်ႇဢၢပ်ႈၼႆၸိုင် မၼ်းၵေႃႈတေမီးၽွၼ်းလီတွၼ်ႈတႃႇသုၼ်ႇတူဝ်လႄႈသုၼ်ႇႁူမ်ႈၸွမ်း။ 27 ႁႂ်ႈႁတ်းလႄႈၶတ်းၸႂ် ႁဝ်းတေလႆႈထိင်းလႂ် ဢမ်ႇၵႂႃႇႁဵတ်းလွင်ႈ ဢၼ်ႁူႉယူႇဝႃႈမၼ်းၽိတ်း မၼ်းဢမ်ႇလီ။ ႁဝ်းတေလႆႈႁႄႉၵင်ႈ လႄႈပၢၵ်ႈပႅတ်ႈတၢင်းဝူၼ်ႉ ဢိၵ်ႇလူၺ်ႈလွင်ႈႁဵတ်းတၢင်းသၢင်ႈၵူႈမဵဝ်း တီႈဢၼ်ႁူႉယူႇဝႃႈမၼ်းၶတ်းၵၼ်လႄႈ ဢမ်ႇထုၵ်ႇမႅၼ်ႈၸွမ်းထမ်း။ ႁဝ်းတေလႆႈႁတ်းလႄႈလႆႈၶတ်းၸႂ် ႁဵတ်းလွင်ႈဢၼ်ႁူႉယူႇဝႃႈမၼ်းလီ မၼ်းထုၵ်ႇမႅၼ်ႈၸွမ်းထမ်း။ ပေႃးဝႃႈႁဝ်းႁူမ်ႈမိုဝ်းၵၼ်ႁဵတ်းၸွမ်းၸိူင်ႉၼႆတႄႉ တေလီသေ ႁဵတ်းႁႂ်ႈၽွၼ်းလီမၼ်းၵိူတ်ႇၶိုၼ်ႈမႃးၼမ်ၼမ်ၼႆၸိုင် မၼ်းတေပဵၼ်လွင်ႈၵမ်ႉၸွႆႈသုၼ်ႇႁူမ်ႈဝႆႉ ဢမ်ႇႁႂ်ႈလူႉသေ ဢမ်ႇၵႃး ယင်းတေႁဵတ်းႁႂ်ႈၶိုၼ်ႈပဵၼ်တူဝ်ပဵၼ်တိၼ်လီၶိုၼ်ႈမႃးတိၵ်းတိၵ်းယူႇယဝ်ႉ။ ဢေႃႈၶႃႈ တွၼ်ႈထီႉ 28 ၵူၼ်းမီးပၺ်ႇၺႃႇ ၵူၼ်းၵေႃႉၽူႈလဵပ်ႈႁဵၼ်း တၢင်းလေႃးၵီႇလႄႈလေႃးၵုတ်ႈ တေပဵၼ်ပၺ်ႇၺႃႇၵူၺ်းၵႃႈ ၵူၼ်းၵေႃႉဢၼ်တိုဝ်းတၢင်းႁူႉၽၢႆႇလေႃးၵီႇမဵဝ်းလဵဝ် ဢမ်ႇၸႂ်ႉတိုဝ်းတၢင်းႁူႉၽၢႆႇလေႃးၵုတ်ႈ ၽၢႆႇထမ်ႇမၼၼ်ႉ ယင်းဢမ်ႇပႆႇပႃးၼပ်ႉဝႃႈပဵၼ်ၵူၼ်းမီးပၺ်ႇၺႃႇ ယွၼ်ႉဝႃႈပၺ်ႇၺႃႇဢၼ်ဝႃႈၼႆႉ ဢမ်ႇၸႂ်ႈတၢင်းဝူၼ်ႉ မၼ်းပဵၼ်ႁႅင်းမဵဝ်းၼိုင်ႈ ပဵၼ်ႁႅင်းဢၼ်တေဢွၼ်ႁႂ်ႈမေႃဝၵ်ႉဢဝ်တၢင်းႁူႉပၢၼ်မႂ်ႇ တၢင်းႁူႉၽၢႆႇလေႃးၵီႇမႃးတိုဝ်း ဢွၼ်ႁႂ်ႈမႃးတူၺ်းႁၼ် လွင်ႈၸဵမ်ၸိုၼ်ႈၼႂ်းၽဝလႄႈ ဢွၼ်ဢဝ်လွင်ႈႁိူဝ်ႈလႅင်းသႂ်မႃးပၼ် ၼႂ်းၸူဝ်ႈပၢၼ်ႁဝ်းၼႆၶႃႈ။ ဢေႃႈၶႃႈ ၼႆႉၵေႃႈမူတ်းဝေးလႃးယဝ်ႉ။ ယွၼ်းသူးႁႂ်ႈၵူႈၵေႃႉထွမ်ႇယဝ်ႉၼႆၵေႃႈ ႁႂ်ႈၼွၼ်းလပ်းၾၼ်လီၼႆၶႃႈၼေႃႈ။ ပေႃးဝႃႈႁဝ်းလႆႈဢၢၼ်ႇၼင်သိုဝ် ဢမ်ႇၼၼ်ၵေႃႈ ႁဝ်းလႆႈဢၢၼ်ႇလိၵ်ႈဢၼ်လႂ်သေဢမ်ႇဝႃႈၼႆၶႃႈၼေႃႈ လႆႈတၢင်းႁူႉသေဢမ်ႇၵႃး ယဝ်ႉၵေႃႈလႆႈႁႅင်းၸႂ်ပႃးထႅင်ႈ ယဝ်ႉၵေႃႈလႆႈလွင်ႈၼွၼ်းလပ်းၾၼ်လီထႅင်ႈ။ ပေႃးၸိူင်ႉၼၼ်ၵေႃႈ ႁႂ်ႈၵူႈၵေႃႉၼွၼ်းလပ်းၾၼ်လီၶႃႈ။ ပၢႆႉပၢႆႉၶႃႈ။